မႂ်ႇသုင် မႂ်ႇသုင် ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်းၶၢဝ်ႇၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ ႁဝ်းမႃးတူၺ်း ၶိူင်ႈႁဵတ်းၶဝ်ႈၽၵ်းတၢင်းၵိၼ် ၵၢပ်ႈပၢၼ်မႂ်ႇၼႆၶႃႈၼေႃႈ။ ပိူၼ်ႈဢဝ်ၶိူင်ႈႁဵတ်း ဢမ်ႇဢဝ်ၵူၼ်းႁဵတ်းဢဝ်ၼႆၶႃႈ ဝႃႈမိူဝ်ႈလဵဝ်။ မၼ်းတေလႅပ်ႈဝၢၼ် လႅပ်ႈမႃးလီၵိၼ် ၼႃႈၵိၼ် မွၵ်ႈၵႃႈႁိုဝ်ၼႆၶႃႈၼေႃႈ။ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ ဝႃႈမၼ်းတေႁဵတ်းလႆႈလၢႆလွင်ႈလၢႆမဵဝ်းၼႆၶႃႈၼေႃႈ။ ပေႃးဝႃႈၽႂ်ပႆႇလႆႈတိတ်းတၢမ်းၶႃႈၼႆၵေႃႈ ၽၢၵ်ႇတိတ်းတၢမ်းၽွင်ႈၶႃႈၼေႃႈ။ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ပေႃးဝႃႈၽႂ်ၽွမ်ႉယဝ်ႉၼႆၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ယဝ်ႉၶႃႈၼေႃႈ။ ဢမ်ႇဢဝ်ၵူၼ်းႁဵတ်းၵေႃႈ ဢမ်ႇဝႃႈၵေႃႈၼေႃႈ ပိူၼ်ႈဝႃႈ ဢဝ်ၶိူင်ႈႁဵတ်းၵမ်ႈၼမ် ဢဝ်ၵူၼ်းၵမ်ႈဢေႇၼႆၶႃႈယဝ်ႉၼေႃႈ။ ၼႆၶႃႈၼေႃႈ မၼ်းဝႆးၵူၺ်းၶႃႈ ပိူၼ်ႈၼႆႉလႆႈၸႂ်ႉၵူၼ်းၼိုင်ႈၵေႃႉၼႃႇ။ ဝၢဝ်း ၼႆၶႃႈၼႃႇ မၼ်းဝႆးၼႆၶႃႈဝႃႈ။ ဢၼ်ၼႆႉၶႃႈၼေႃႈ လႆႈၸႂ်ႉၵူၼ်းၼိုင်ႈၵေႃႉၵူၺ်းၼႆၶႃႈဝႃႈ။ ပေႃးဝႃႈ ဢမ်ႇၸႂ်ႉၶိူင်ႈတႄႉၵေႃႈ လႆႈၸႂ်ႉၵူၼ်းတႃႇလၢႆၵေႃႉဢဝ်ၶႃႈၼေႃႈ။ ၸမ်တေႁဵတ်းယဝ်ႉ ႁႂ်ႈမၼ်းၼမ်ၼမ်ၵွၼ်ႇၼေႃႈ။ လႆႈဝႆးၵႃႈ ၶႂ်ႈဝႃႈၼႆတႄႉၼေႃႈ။ ဝၢဝ်း ဢၼ်ၼႆႉ ပိူၼ်ႈႁွင်ႉၶဝ်ႈသဵၼ်ႈၶဝ်ႈသွႆး ဢၼ်ဝႃႈၶႃႈယူႇၼႆႉတႄႉ။ ဝၢဝ်း မၢင်ဢၼ်ၵေႃႈ ဢမ်ႇၸႂ်ႈၶိူင်ႈၵဝ်ၶႃႈယူႇၼႆႉၼႃႇ။ ပိူၼ်ႈႁွင်ႉဝႃႈ ယၢင်ႇၵေႃႈ ငႅၼ်ႇ မုၼ်းဝူၼ်ႉ ၸဵတ်းဢွၵ်ႇမႃး မၼ်းၸၢင်ႈၸိူင်ႉၼႆၵေႃႈ ပေႃးဢမ်ႇမီးၶိူင်ႈၵေႃႈ မၼ်းၵေႃႈသမ်ႉ ပေႃးၵူၼ်းသွႆးမႃးလၢႆၵေႃႈ မၼ်းသမ်ႉတေဢမ်ႇမိူၼ်ၼၼ် ဝႃႈ ဢၼ်ၼႆႉပိူၼ်ႈႁွင်ႉဝႃႈ ၶဝ်ႈမုၼ်းဢီႈသင်ၵေႃႈ ဢမ်ႇႁူႉၸိူင်ႉၼႆတႄႉ။ ဢေႃႈ ပိူၼ်ႈႁဵတ်းၼိူဝ်ၵွၼ်ႈမွၵ်ႈမိူင်းႁဝ်း မၼ်းၸၢင်ႈယၢပ်ႇႁႃႉ ပေႃးမီးၸိူင်ႉၼႆ။ ဝၢဝ်း ဢေႃႈ ၶဝ်ႈမုၼ်းဢၼ်မိူဝ်ႈၵႆႈၼႆႉၵေႃႈ မၼ်း ဢေႃႈ ပိူၼ်ႈသႂ်ႇယင်းယဝ်ႉဢေႈ။ ၵွၵ်းပိူၵ်ႇၶႆႇၼႆႉၵေႃႈ ပဵၼ်ပၼ်ႁႃၵေႃႈဝႃႈ ယင်းဝႃႈ ပွၵ်ႇပိူၵ်ႇ ဢေႃႈ ႁူဝ်ၽၵ်းပိူၵ်ႇလႅင် ဢူဝ်ႈ သုတ်းယွတ်ႈဝႃႈ ၼႆၶႃႈၼႃႇ။ ဢဝ် မၢၵ်ႇဢုၼ် ဢၼ်ပိူၼ်ႈႁဵတ်းၶၢႆၼမ်ႉမၢၵ်ႇဢုၼ်ၶႃႈယဝ်ႉ။ ဝၢဝ်း ယင်းဝႃႈ တၢင်းၵိၼ်ယင်းႁူႉၸိူင်ႉၼႆတႄႉဝႃႈ။ ပဵၼ်တၢင်းၵိၼ်ဢၼ်ယၢမ်ႈၵိၼ်လၢႆလၢႆၼေႃႈ။ ပီႈၼွင်ႉၶဝ် ၽႂ်ယၢမ်ႈၵိၼ်ဢီႈသင်ၽွင်ႈၵေႃႈ ၶွမ်းမႅၼ်ႉမႃးမွၵ်ႇၽွင်ႈၶႃႈၼေႃႈ။ ၶဝ်ႈၽၵ်းၸိူင်ႉၼႆ လႆႈယၢမ်ႈၵိၼ်ယူႇ။ ၽႂ်ယၢမ်ႈၵိၼ်လၢႆမဵဝ်းၶႃႈၼေႃႈ ၶွမ်းမႅၼ်ႉမႃးမွၵ်ႇၽွင်ႈၶႃႈ။ ဝႃႈၸွင်ႇမၼ်းဝၢၼ်ၼႆၶႃႈၼေႃႈ။ ဝၢဝ်း ယၢင်ႇၼႆဝႃႈ ၵိရိယႃႇၵေႃႈ သမ်ႉပေႃးပဵၼ်ဢၢင်ႇ။ ဢူဝ်းႁူဝ်း လႆႈဢဝ်ၸၢၵ်ႈ လႆႈဢဝ်ၶိူင်ႈၶူၼ်းဢဝ်မႃး။ ဝၢဝ်း တၢင်းၵိၼ်မိူင်းၶႄႇ ဢၼ်ဝႃႈၶႃႈယူႇၼႆႉ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဢီႈသင်ၵေႃႈ ဢၢႆႉသၶရိမ်း ယၢင်ႇတီႈတီႈၵေႃႈ ဢမ်ႇႁူႉ ပိူၼ်ႈႁွင်ႉၼႆႉၵေႃႈ။ ပေႃးမီးၶိူင်ႈမႃးၵေႃႈ ဢၼ်လႂ်ၵေႃႈ သမ်ႉငၢႆႈငႅမ်ႈငၢႆႈငၢပ်ႈၼႆၼၼ်ႉၶႃႈၼႃႇၼႆ။ ဝၢဝ်း ႁၼ်ဢဝ်ၵေႃႈ ၼမ်ႉလၢႆးပုၼ်ႉ၊ တူၺ်းၶလိပ်ႉၸိူင်ႉၼႆၵေႃႈ ၼမ်ႉလၢႆးပုၼ်ႉၶႃႈၼေႃႈ။ မၼ်းၶဝ်ႈမုၼ်းၸၢင်ႈ မိူဝ်ႈၵႆႈၵႆႈၵေႃႈ ၵူၺ်းၵႃႈ ပဵၼ်သီၶဵဝ်ၼႆၶႃႈဝႃႈၼႆ။ ဢူဝ်ႈ ယင်းဝႃႈ။ မၼ်းပဵၼ်ၶဝ်ႈမုၼ်းႁႃႉ ပဵၼ်ၼိူဝ်ႉ ပဵၼ်ဢီသင်။ ရူဝ်ႇတီႇ ဢၼ်ပိူၼ်ႈဝႃႈ ရူဝ်ႇတီႇ ၼၼ်ႉ ဢီသင်ၵေႃႈ ပိူၼ်ႈႁွင်ႉဝႃႈၼႆ တၢင်းၵိၼ်ပီႈၼွင်ႉၵလႃး ဢၼ်ဝႃႈၶႃႈယဝ်ႉ။ ဢၼ်ပိူၼ်ႈႁဵတ်း ၽတ်းပၢင်ႇၽတ်းပိင်ႇၼႆႉၼႆႉ ၼၼ်ႉ ပေႃးဢဝ်ၵူၼ်းႁဵတ်းၼႆႉၼေႃႈ ဢၼ်ႁဝ်းယၢမ်ႈႁၼ်တႄႉ။ ၵမ်းဝႆႉၵေႃႈ ၶႅမ်ႉလႅပ်ႈ။ ၼႆႉမၼ်းဢီသင်ဝႃႈ။ ဝၢဝ်း ပေႃးႁဵတ်းၼိူဝ်ႉယၢင်ႈၶၢႆတႄႉၵေႃႈ မႅၼ်ႈယူႇၸႃႉ။ ၼႆႉၼႃႇ ဢူဝ်ႈ ဝၢဝ်း ၶိူင်ႈပွၵ်ႇမၢၵ်ႇၵႅင် ယဝ်ႉၵေႃႈ သမ်ႉပႆသွႆး ယဝ်ႉ ၶႅမ်ႉလႅပ်ႈသေၵွၼ်ႇ။ တွၼ်ႈတႃႇတေၶၢႆလႆႈငိုၼ်းၼမ်ၼႆၵေႃႈ ပိူၼ်ႈၵေႃႈလႆႈဢဝ်ၶိူင်ႈႁဵတ်း တီႈတီႈဝႃႈဝႃႈၼႆၶႃႈၼေႃႈ၊ ၼင်ႇႁိုဝ်မၼ်းတေတၼ်း ၵူၼ်းသိုဝ်ႉၵူၼ်းဢီႈသင်မၼ်းၼၼ်ႉၶႃႈၼေႃႈ။ ဝၢဝ်း ႁၼ်ယဝ်ႉၵေႃႈ မၼ်းၵေႃႈ ၼမ်ႉလၢႆးၵေႃႈ သမ်ႉပုၼ်ႈႁဵတ်းၼႆၼၼ်ႉၶႃႈၼႃႇၼႆ။ ၽႂ်တီႈတွင်ႉမႆႈၶဝ်ႈယူႇ မႃးတူၺ်းၶလိပ်ႉၼႆႉတႄႉၵေႃႈ လူဝ်ႇၵႂႃႇႁႃသိုဝ်ႉ လူဝ်ႇၵႂႃႇႁႃႁဵတ်းတၢင်းၵိၼ် ၶဝ်ႈၽၵ်းဝႆႉထႃႈဝႃႈ။ ၼႆႉမၼ်းဢီႈသင် မၼ်းၸင်ႇဝႃႈပဵၼ်တူဝ်တေႃႇတူဝ်တႅၼ်။ ၽႂ်တေႁဵတ်း ၽႂ်တေထိုင်ဝၼ်းၵိူတ်ႇ ၽႂ်ဢမ်ႇႁူႉႁႄႉ။ ၼႆႉမၼ်းဢီႈသင်ဝႃႈ ငၢပ်ႈဢဝ် မိူၼ်ပဵၼ်ၽၵ်းဢီႈသင်ဝႆႉ။ ပေႃးၶိူင်ႈႁဵတ်းတႄႉၵေႃႈ မၼ်းၵေႃႈ မိူၼ်ၵၼ်ၵူႈဢၼ်ႁဵတ်းၼႆၼၼ်ႉၶႃႈၼႃႇၼႆ။ ဢမ်ႇပႅၵ်ႇဢမ်ႇပိူင်ႈႁဵတ်းၼႆၶႃႈဝႃႈၼႆ။ ဝၢဝ်း ဢၢႆႉသၶရိမ်းထႅင်ႈ ႁွၼ်ႉႁွၼ်ႉမႆႈမႆႈ ဢၼ်ဝႃႈၼႆႉ ၶႂ်ႈၵိၼ်ၸိူင်ႉၼႆဢႃႈ။ ဝႃႈ ၼႆႉမၼ်းပဵၼ်ဢီႈသင်ဝႃႈ။ ဝၢဝ်း ၼႆႉၵေႃႈပဵၼ်ဢၢႆႉတိမ်းထႅင်ႈမဵဝ်းၼိုင်ႈ။ မၼ်းလႅပ်ႈလီၵိၼ် ပူၼ်ႉၽႃႈမႆႈ ပူၼ်ႉၽႃႈမႆႈယွၵ်ႇဝႃႈ။ ၼႆႉၵေႃႈ ပိူၼ်ႈႁဵတ်းဢွႆႈၶၢႆဝႆႉၵေႃႈၼႆႉၼေႃႈ။ ၵူၺ်းၵႃႈဝႃႈ ၼႆႉၵေႃႈ လၢႆးၵေႃႈ သမ်ႉငၢႆႈငၢႆႈမႃးထႅင်ႈၵေႃႈ။ ဝၢဝ်း ၼႆႉသမ်ႉပဵၼ်ၶဝ်ႈမုၼ်းဢီႈသင်ၶႃႈလႃႇၼႆႉ။ ဝၢဝ်း ၶႆႇၵႆႇၵေႃႈ ပိူၼ်ႈဢဝ်ၶိူင်ႈႁဵတ်းဢီႈသင်ဢဝ်ၶႃႈၼေႃႈ၊ ယႃႇဢဝ်ၶႃႈ။ ဢေႃႈ ပိူၼ်ႈလူဝ်ႇမႃး ပိူၼ်ႈႁွင်ႉပႃဢီႈသင်ၵေႃႈ ပႃသႄႇမွၼ်ႇၼႆႉ တူၺ်းယဝ်ႉၵေႃႈ လႅပ်ႈလီၵိၼ်ပီႈၸႂ်။ ၶဝ်ႈမုၼ်းဢီႈသင်ၸိူင်ႉၼႆဝႃႈ။ ဝၢဝ်း ဝၢဝ်း တၢင်းၵိၼ်ဢၼ်ဢမ်ႇယၢမ်ႈႁၼ်ၵေႃႈလႆႈႁၼ်၊ ယဝ်ႉၵေႃႈ ဢၼ်တေဢၼ်ယၢမ်ႈၵိၼ်ၵေႃႈ တေမီးၶႃႈၼေႃႈ ပီႈၼွင်ႉၶဝ်မၢင်ၵေႃႉၼေႃႈ။ ပေႃးဝႃႈၽႂ်ယၢမ်ႈၵိၼ်ၸိူင်ႉႁိုဝ် ယဝ်ႉၵေႃႈ ၸွင်ႇမၼ်းဝၢၼ်ၼႆၵေႃႈ ၶွမ်းမႅၼ်ႉမႃးမွၵ်ႇၽွင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။ ဢေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းႁႂ်ႈပၼ်ၶႃႈၽွင်ႈၶႃႈၼေႃႈ။ ယႃႇလိုမ်းၶႃႈ။